မႂ်ႇသုင်ၶႃႈ။ မိူဝ်ႈဝၼ်းထီႉ 28 လိူၼ်ဢေႇပရႄႇ 2011 ၼၼ်ႉ ယူႇတီႈၸုမ်းတူၺ်းလွမ်မႄႈၼမ်ႉသႃႇလဝိၼ်း ၼမ်ႉၶူင်းသေ လႆႈၸတ်းႁဵတ်းပၢင်ဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈမႄႈၼမ်ႉသႃႇလဝိၼ်း ၼမ်ႉၶူင်းလႄႈ ၽၢႆၵၼ်ႈၼိူဝ်မႄႈၼမ်ႉတင်းသဵင်ႈ တီႈၸၼ်ႉၸွမ်ၵဵင်းမႂ်ႇ။ မႄႈၼမ်ႉၶူင်း ဢၼ်ပဵၼ်သၢႆၸႂ်လူင်ၵူၼ်းမိူင်း မိူၼ်ၼင်ႇ ပီႈၼွင်ႉၶႄႇ၊ ပီႈၼွင်ႉတႆး၊ ပီႈၼွင်ႉယၢင်း၊ ပီႈၼွင်ႉထႆးၶဝ်ၼၼ်ႉ တေမီးၽၢႆမႃးတႅပ်းပႅတ်ႈ တေႃႇပေႃးသုတ်းသၢႆမႄႈၼမ်ႉ။ ၼႂ်းပၢင်ၵုမ်ပွၵ်ႈၼႆႉၵေႃႈ မီးၽူႈယႂ်ႇၵူၼ်းလူင် ဢၼ်မီးတၢင်းႁူႉ ၵဵဝ်ႇၸွမ်းလွင်ႈသၽႃႇဝလႄႈ သုၼ်ႇလႆႈသုၼ်ႇပဵၼ်ၵူၼ်း မႃးဢုပ်ႇဢူဝ်းၵၼ် တင်းလွင်ႈမႄႈၼမ်ႉၶူင်း။ ต้นเดือนธันวาจนกระทั่ง ၽူႈမႃးဢုပ်ႇဢူဝ်းၶဝ် ႁၼ်ထိုင်ဝႃႈ သင်ၸိူဝ်ႉဝႃႈ ၽၢႆဢၼ်တတ်းသၢႆမႄႈၼမ်ႉၶူင်းၸိူဝ်းၼႆႉ ယဝ်ႉတူဝ်ႈၵႂႃႇၼႆၸိုင် တေမီးလွင်ႈတုမ်ႉတိူဝ်ႉ လွင်ႈယူႇလွင်ႈၵိၼ် ပီႈၼွင်ႉၸိူဝ်းယူႇႁိမ်းသၢႆမႄႈၼမ်ႉသေဢမ်ႇၵႃး ၼမ်ႉတေထူမ်ႈၼိူဝ်ၽၢႆ၊ ပီႈၼွင်ႉၸိူဝ်းယူႇႁိမ်းႁွမ်းၽင်ႇၼမ်ႉ တေလႆႈပၢႆႈ ၶၢႆႉဝၢၼ်ႈၶၢႆႉၼႃး။ ဢၼ်လႆႈႁၼ်တႄႉ ၼမ်ႉထူမ်ႈၶဝ်ႈၼႃးပီႈၼွင်ႉယၢင်းၶဝ် တႃႇၵိၼ်ၵႂႃႇမိူဝ်းၼႃႈ ဢၼ်ၽုၵ်ႇဝႆႉၸွမ်းမႄႈၼမ်ႉၸိူဝ်းၼၼ်ႉ။ မိူဝ်ႈလဵဝ် ဝၢႆးပၢင်လိူၵ်ႈတင်ႈမႃးၼႆႉ မိူင်းႁဝ်းၼႆႉၵေႃႈ လႆႈပဵၼ်ပွႆးတိုၵ်းၵၼ် တေဢဝ်မိူင်းယၢင်းႁႂ်ႈလၢမ်းၵႂႃႇထိုင်တၢင်းမိူင်းတႆးႁဝ်းၼၼ်ႉၼႃႇ။ ပေႃးႁဝ်းမႃးတူၺ်း ပၢင်ပွႆးတိုၵ်းၼႆႉ မၼ်းၵေႃႈပဵၼ်ၸွမ်းႁိမ်းလႅၼ်လိၼ်ၼမ်ႉၶူင်းၵူၺ်းၼႃႇၼေႃႈ။ ထႅင်ႈမဵဝ်းၼိုင်ႈ ၵွပ်ႈသင်လႄႈၼႆ တီႈလႆႈတင်းယိူင်းဢၢၼ်းၵွင်ပၢင်ဢုပ်ႇဢူဝ်းၼႆႉ ႁႂ်ႈၵူၼ်းထႆးႁဝ်းလႆႈမႃးဢုပ်ႇဢူဝ်းႁႄႉလႄႈ ႁူႉႁၼ်ထိုင်ဝႃႈ ပျႃႉသၼႃႇလွင်ႈမၼ်းပဵၼ်ယူႇတီႈၼႂ်းမိူင်းႁဝ်းၼႆႉ မၼ်းၵေႃႈၵပ်းၵၢႆႇၵၼ်တင်းမိူင်းထႆးယူႇၼႆၼေႃႈ။ ႁႂ်ႈလၢႆၵေႃႉလၢႆတၢင်းလႆႈႁူႉပွင်ႇႁႄႉလႄႈ ၸွႆႈၵၼ်ၵႄႈၶႆၸိူင်ႉၼႆ။ ဢၼ်ၶႂ်ႈလႆႈၶႂ်ႈပဵၼ်လႆႈၼိုင်ႈၼႆႉ မၼ်းၵေႃႈ လႆႈဝူၼ်ႉဝႃႈ ပၼ်တၢင်းႁူႉၵူၼ်းမိူင်းၼႃႇၼေႃႈ။ ထႅင်ႈဢၼ်ႁမ်ႉ တီႈဢၼ်တေမႃးၶဝ်ႈၼႆႉ မၢင်ၵမ်းၵေႃႈ တေမီးၵူၼ်းတီႈလဵပ်ႈႁဵၼ်းလွင်ႈပူၼ်ႉတူင်ႉၼိုင်ယူႇ လွင်ႈၽၢႆၼမ်ႉၶူင်းႁႄႉလႄႈ တႃႇတေသူၼ်းတုမ် မိူၼ်ၸိူင်ႉၼင်ႇ လူင်ပွင်ၸိုင်ႈထႆးႁႃႉ ၵုမ်ႇပၼီႇထႆးႁႃႉၼႆ ၼင်ႇႁိုဝ်တေလႆႈလႅၵ်ႈလၢႆႈၼႃႇယူဝ်းပၢႆးၼႆ လႅၵ်ႈလၢႆႈပေႃႇလသီႇ ၼင်ႇႁိုဝ်တေဢမ်ႇသိုဝ်ႉၾႆးၾႃႉၼႂ်းမိူင်းမၢၼ်ႈလႆႈၼႆယူႇ ၸင်ႇမၼ်းၸင်ႇလႅၵ်ႈလၢႆႈလႆႈၼႆၼေႃႈ။ ဢေႃႈၶႃႈ။ มันมีวิว ไม่มีสาธารณบุคคล ซึ่งตัวรัฐบาลไทยก็ยังไม่สามารถแก้ปัญหาเหล่านี้ได้ และพื้นที่ทำกินของชาวบ้าน ၼႂ်းပၢင်ၵုမ်ပွၵ်ႈၼႆႉ တၢင်တူဝ်ၸုမ်းတူၺ်းလွမ်မႄႈၼမ်ႉသႃႇလဝိၼ်း ၼမ်ႉၶူင်း တႄႉတႄႉလၢတ်ႈဝႃႈ ႁဝ်းလူဝ်ႇၽွမ်ႉၵၼ်သၢၼ်ၶတ်း ၽူႈၸွႆႈထႅမ်လွင်ႈႁဵတ်းၽၢႆ မိူၼ်ၼင်ႇ ၸိူဝ်းၶွမ်ႇပၼီႇလႄႈ ၵၢၼ်ၾႆးၾႃႉ ၼႂ်းမိူင်းထႆး။ รัฐก็ต้องรับภาระ แล้วก็รับปัญหาที่เพิ่มขึ้นจาก